ၶႃႈ ၽူႈတႅမ်ႈလိၵ်ႈၶိုၼ်းၵႃႇယၢင်းႁဝ်းၶႃႈ တွၼ်ႈတႃႇဝၼ်းၼႆႉ ယူႇတီႈၽူႈတႅမ်ႈလိၵ်ႈၶိုၼ်းၵႃႇယၢင်းႁဝ်းၶႃႈႁေ ဢိင်ၼိူဝ်ငဝ်းလၢႆးၵၢၼ်သိုၵ်းၵၢၼ်သိူဝ် ၵၢၼ်ဝၢၼ်ႈၵၢၼ်မိူင်း ဢၼ်ပဵၼ်ယူႇၼႂ်းၸိုင်ႈတႆးႁဝ်းၶႃႈ ၸိူဝ်းၼၼ်ႉၼႆ ထုၵ်ႇလီမွၵ်ႇလၢတ်ႈ ပေႃႈမႄႈၵူၼ်းမိူင်းတႆးႁဝ်း ႁူႉႁၼ်ၸွမ်းၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ မႂ်ႇသုင်ဝၼ်းၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈလဵဝ် ၽဵဝ်ႈမႃးၼႂ်းႁၢင်လိူၼ်ၾႅပ်ႇဝႃႇရီႇၼႆႉၼႆလႄႈ ယူႇတီႈတပ်ႉသိုၵ်းမၢၼ်ႈ ယိုတ်းသိမ်းဢႃႇၼႃႇၸိုင်ႈမိူင်းၵႂႃႇၼၼ်ႉ ၸမ်တေတဵမ် 1 လိူၼ်ယဝ်ႉၶႃႈၼေႃႈ။ ၼႂ်းၶၢဝ်းတၢင်း 1 လိူၼ်ၼႆႉ ၵူၼ်းလုၵ်ႉၶိုၼ်ႈၼႄၵၢင်ၸႂ်ၵေႃႈ ၸွတ်ႇတူဝ်ႈမိူင်းသေဢမ်ႇၵႃး ပၢင်တိုၵ်းသိုၵ်းသိူဝ်ၼႆႉၵေႃႈ ၵိူတ်ႇၽႄႈလၢမ်းပဵၼ်ယူႇ တီႈတၢင်းမိူင်းတႆးပွတ်းႁွင်ႇၼၼ်ႉ ႁဝ်းၶႃႈတေလႆႈငိၼ်းၵၼ်ယူႇၶႃႈၼေႃႈ။ တီႈတၢင်းထုင်ႉမိူင်းယဵၼ် ၼႂ်းၸႄႈဝဵင်းမိူင်းၼမ်ႉတူႈၼၼ်ႉၼႆၵေႃႈ လႆႈႁၼ်မီးပၢင်တိုၵ်း ၽၢႆႇၼိုင်ႈပဵၼ် ၸုမ်းဢူၺ်းလီပွတ်းႁွင်ႇၶဝ်လႄႈ ၽၢႆႇၼိုင်ႈပဵၼ် RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ပဵၼ်ပၢင်တိုၵ်းသိုၵ်းသိူဝ်ၵၼ်ဢမ်ႇထၢတ်ႇသေ ႁဵတ်းႁႂ်ႈၵူၼ်းပၢႆႈၽေး မီးမႃးၼပ်ႉဢၢၼ်ႇႁဵင်မၼ်းၵွၼ်ႇယဝ်ႉၶႃႈၼႃႇ။ ပၢင်တိုၵ်းသိုၵ်းသိူဝ်ၸိူဝ်းၼႆႉတႄႉ ၸွမ်းလူၺ်ႈငဝ်းလၢႆးၵႃႈၵွၼ်ႇပူၼ်ႉမႃးၼၼ်ႉသေ ၵိူတ်ႇပဵၼ်ဝႃႈၼၼ်သေတႃႉၵေႃႈ ဢဝ်ၼႆႉၵႂႃႇမိူဝ်းၼႃႈ သင်ၸိူဝ်ႉဝႃႈ ငဝ်းလၢႆးၵၢၼ်မိူင်းႁိမ်းႁွမ်း ဢၼ်ပဵၼ် geopolitics ငဝ်းလၢႆးၵၢၼ်မိူင်းၼမ်ႉလိၼ်ႁိၼ်ၽႃ ဢၼ်မိူင်းႁိမ်းႁွမ်းၸိူဝ်းၼၼ်ႉ ပေႃးယွၼ်ႉထိုင်မႃးၼႆၸိုင် ယူႇပၢင်တိုၵ်းသိုၵ်းသိူဝ်ၼႆႉ ၸၢင်ႈႁၢဝ်ႈႁႅင်းမႃးႁိုဝ်ၼႆ ႁဝ်းၵေႃႈ ၼင်ႇလၢမ်းႁၼ်ၼၼ်ႉ ႁဝ်းလႆႈယွၼ်းပၢႆးၼႄၵၼ် ပေႃးတွၼ်ႈတွၼ်ႈၼိုင်ႈၶႃႈၼေႃႈ။ ယၢမ်းမိူဝ်ႈလဵဝ် ၼႂ်းပၢင်ႇလၢႆႇၸၢၼ်းမိူင်းၶႄႇ ဢၼ်ပဵၼ် South China Sea ၼၼ်ႉ ၽၢႆႇၼိုင်ႈ မိူင်းဢမေႇရိၵၢၼ်ႇဢွၼ်ႁူဝ်သေယဝ်ႉ ဢိၵ်ႇလူၺ်ႈပႃးတင်းမိူင်းၾရင်ႇသဵတ်ႈ ပဵၼ်တင်းမိူင်းဢင်းၵိတ်ႉၶဝ်ၸိူဝ်းၼႆႉ ႁႅၼ်းႁႅင်းသိုၵ်းၶဝ်တဵမ်တီႈသေယဝ်ႉ ပွႆႇမႃးႁိူဝ်းသၢင်ႇၽေႃးလူင် မႃးဢဝ်တီႈယူႇဝႆႉၼႂ်းပၢင်ႇလၢႆႇၼၼ်ႉ တဵမ်တီႈယဝ်ႉၶႃႈၼႃႇ။ ၼႄလွင်ႈတၢင်းၶေႃႈဢၢင်ႈဝႃႈ ဢၼ်ယူႇတီႈမိူင်းၶႄႇ ၶႂ်ႈႁုပ်ႈသိမ်းဢဝ် ပၢင်ႇလၢႆႇ South China Sea ဢၼ်ပဵၼ်ၶွင်ၽၢႆတၢင်းၵၢၼ်ၼမ်ႉမိူင်းၶမ်ႇၽႃႇတင်းမူတ်း လႆႈၵႂႃႇပႆမႃးတင်းႁိုင်တင်းႁီးၼၼ်ႉ မိူဝ်ႈလဵဝ် ယူႇတီႈမိူင်းၶႄႇမိူင်းလဵဝ်ၵူၺ်း တေႁိမ်ၸိင်းဢဝ်ႁႂ်ႈပဵၼ်ၶွင်မၼ်းမိူင်းလဵဝ် ပိူင်ငမ်းၵႂႃႇဢၼ်ဝႃႈၼၼ်ႉ တင်းၵမ်ႇၽႃႇဢမ်ႇယွမ်းႁပ်ႉလႆႈ။ ဢိင်ၼိူဝ်လွင်ႈတၢင်းဢၼ်ၼႆႉသေယဝ်ႉ ပၢင်တိုၵ်းၸၢင်ႈပဵၼ်မႃး ႁႅင်းသိုၵ်းလႆႈႁၼ်ၶဵင်ႈၶႅင်ၵၼ်ဝႆႉ ႁၢဝ်ႈႁၢဝ်ႈႁႅင်းႁႅင်းၶႃႈၼႃႇ။ ၵူၺ်းၵႃႈ ဢၼ်ပဵၼ်ငဝ်းလၢႆးၸိူင်ႉၼင်ႇၼၼ်ၼႆႉ ၸွင်ႇတေၸၢင်ႈၵိူတ်ႇပဵၼ်ပၢင်တိုၵ်း ၼႂ်းၵႄႈမိူင်းၶႄႇလႄႈတင်းမိူင်းဝၼ်းတူၵ်းၶဝ်ယူႇႁႃႉ ပေႃးတေမႃးတူၺ်းၼႆ ဢဝ်ၸဵမ်မိူဝ်ႈပီ 2019 ၸမ်သဵင်ႈလႄႈ 2020 ပေႃးတေမႃးတူၺ်းပၢင်တိုၵ်းသိုၵ်းသိူဝ် ဢၼ်ၶဵင်ႈၶႅင်ၵၼ်ယူႇ ၼႂ်းၵႄႈမိူင်းၶႄႇလႄႈမိူင်းဝၼ်းတူၵ်းၶဝ်ၼႆႉ ၸွင်ႇမၼ်းတေၸၢင်ႈၵိူတ်ႇပဵၼ်ပၢင်တိုၵ်းၵမ်ႇၽႃႇလူင် ဢၼ်ႁွင်ႉဝႃႈ ၵပႃႇသိတ်ႉ ဢၼ်ဝႃႈၼၼ်ႉ တေပဵၼ်မႃးၸိူင်ႉၼၼ်လႆႈတႄႉယူႇႁႃႉ။ ပေႃးမႃးတူၺ်းတႄႉၵေႃႈ ငဝ်းလၢႆးမၼ်းတေဢမ်ႇၸၢင်ႈပဵၼ်ၸိူင်ႉၼၼ်ၼႆ လႆႈလၢမ်းႁၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈသင်ဝႃႈၼၼ်ၶႃႈလႃႇ ယူႇတီႈမိူင်းၶႄႇၼႆႉ ပိူဝ်ႈတႃႇတေၶဵင်ႈႁႅင်းသိုၵ်းတေႃႇ ပိူဝ်ႈတႃႇတေၵမ်ႉမႃႇတေႃႇမိူင်းဝၼ်းတူၵ်းၶဝ်ၼၼ်ႉ မၼ်းပႆႇတူဝ်ႈတၼ်း။ တီႈၼႂ်းမိူင်းၶႄႇၼႆႉ ၵူၺ်းမီးဢဵၼ်ႁႅင်းၵူၼ်း ပေႃးတေဝႃႈ ဢဵၼ်ႁႅင်းပၢႆးၸၢင်ႈ ၼီႈပိၺ်ႇၺႃႇ ထႅၵ်ႉၼေႃႇလူဝ်ႇၵျီႇ ဝႃႈဢဝ်ၼႆၸိုင် မၼ်းတေပႆႇၶိုတ်းပဵင်းလႆႈတင်းမိူင်းဝၼ်းတူၵ်းၶဝ် တႃႇတေၶဵင်ႈၶႅင်ၵၼ် တႃႇတေၶႄႉၶဵင်ႇၵၼ်ၼႆႉ ပႆႇတူဝ်ႈတၼ်း။ ၵူၺ်းဝႃႈၼၼ်သေတႃႉၵေႃႈ သင်ၸိူဝ်ႉဝႃႈ ယူႇတီႈမိူင်းၶႄႇၼႆႉ ဢမ်ႇပိုၼ်ၽၢဝ်ႇႁႂ်ႈၵမ်ႇၽႃႇႁူႉသေယဝ်ႉ မၼ်းႁၢင်ႈႁႅၼ်းတူဝ်ႈတၼ်းဝႆႉယူႇဝႃႈၼၼ်သေတႃႉၵေႃႈ တႃႇတေႁပ်ႉပဵၼ်ပၢင်တိုၵ်း မၼ်းတေပႆႇၶႂ်ႈႁဵတ်းၶႃႈၼႃႇ။ ႁဵတ်းႁိုဝ်လႄႈ ၼိုင်ႈ ၵၢၼ်မၢၵ်ႈမီးမၼ်း ဢၼ်တိုၵ်ႉတင်ႈႁူဝ်ငွၵ်ႈၶိုၼ်ႈမႃးၼၼ်ႉ မၼ်းတေပႆႇၶႂ်ႈ မၼ်းတေဢမ်ႇၶႂ်ႈႁႂ်ႈၵိုတ်းယိုတ်းၵႂႃႇ။ ယဝ်ႉၵေႃႈ ၽၼ်ႁၼ်မၼ်း ဢၼ်ဝႃႈ Belt and Road Initiative ၵၢၼ်မၢၵ်ႈမီးၵွတ်ႇလူၵ်ႈ ဢၼ်မၼ်းဢၢင်ႈဢၢၼ်း ႁူမ်ႇလူမ်ႈတင်းၵမ်ႇၽႃႇၵႂႃႇၼၼ်ႉၵေႃႈ မၼ်းတေဢမ်ႇၶၢမ်ႇလူႉၵွႆလႆႈၶႃႈၼႃႇ။ ၸင်ႇဝႃႈ ပၢင်တိုၵ်းဢၼ်တေၸၢင်ႈပဵၼ်ယူႇၼႂ်း ၼႃႈသိုၵ်းဢၼ်တေၸၢင်ႈပဵၼ်ယူႇ တီႈတၢင်းၼႂ်းပၢင်ႇလၢႆႇမိူင်းၶႄႇ ၽၢႆႇၸၢၼ်းၼၼ်ႉ ယူႇၶႄႇတေဢဝ်ၶၢႆႉၸဵပ်းမၼ်းမႃး သႂ်ႇတီႈတၢင်းဝၼ်းတူၵ်းၶွင်မိူင်းၶႄႇၼႆၵေႃႈ မီးၵွၼ်းလၢမ်းႁၼ်မႃးၶႃႈၼေႃႈ။ ပွင်ႇဝႃႈ ယူႇတီႈၶႄႇၼႆႉ တေၶၢႆႉပဵၼ် proxy war ဢၼ်ပဵၼ် ႁပ်ႉႁဵတ်းပၢင်သိုၵ်း တိုၵ်းတၢင်မၼ်း သေတီႈတီႈ ႁႂ်ႈပေႃးမီးမႃးၼႆ မၼ်းၸၢင်ႈၽၢၼ်ႇသၢင်ႈႁဵတ်းပဵၼ်မႃးၶႃႈၼႃႇ။ Proxy war ဢၼ်ယူႇတီႈမိူင်းၶႄႇ ဢၼ်တေၸၢင်ႈမႃးသၢင်ႈၼၼ်ႉ တေပဵၼ်တၢင်းလႂ်ၶႃႈလႃႇ။ မိူဝ်ႈၵႆႈႁဝ်းၶႃႈဝႃႈ မိူဝ်ႈဝႃႈတေၸၢင်ႈပဵၼ်တၢင်းၽၢႆႇဝၼ်းတူၵ်းၶွင်မိူင်းၶႄႇ ဢၼ်ဝႃႈၼၼ်ႉ ဢၼ်ၸမ်ၸမ်ၸၢင်ႈပဵၼ်လႆႈသုတ်းၼႆႉ ၵူၺ်းတေၸၢင်ႈပဵၼ် မိူင်းႁူမ်ႈတုမ်မၢၼ်ႈၼႆႉၼႆ တင်းၼမ်ၵေႃႈ လၢမ်းႁၼ်ၸိူင်ႉၼၼ်ၶႃႈၼေႃႈ။ ႁဵတ်းသင်ဝႃႈၼၼ်ၶႃႈလႃႇ ၼႂ်းမိူင်းမၢၼ်ႈ ဢၼ်ႁဝ်းၶႃႈယူႇသဝ်းယူႇဝၼ်းမိူဝ်ႈလဵဝ်ၼႆႉ ပဵၼ်မိူဝ်ႈပူၼ်ႉမႃး ပီမိူင်း 30 ပီၸမ်ၸမ် ပၢၼ်သိုၵ်းၼႃႉဢၽၢၼ်ႉၼၼ်ႉ တႄႇမႃးမိူဝ်ႈၼၼ်ႉ တေႃႇထိုင်ႁၼ်ႉ တေႃႇထိုင်ဝၼ်းမိူဝ်ႈလဵဝ် ဢေႃးၸႃႇဢႃႇၼႃႇၶွင်မိူင်းၶႄႇ တိုၼ်းသုမ်ႇငုမ်းဝႆႉၼိူဝ်မၼ်း။ ၵၢၼ်မိူင်းဢၼ်တေလႆႈတေႃႇသူႈတင်းၵမ်ႇၽႃႇ တီႈလုမ်းၸၢတ်ႈၸိုင်ႈလုမ်ႈၾႃႉၸိူဝ်းၼၼ်ႉၼႆႉ ၵဵဝ်ႇလူၺ်ႈ သိုၵ်းမၢၼ်ႈၶဝ် တႄႉၵိၼ်တေႃႇၵူၼ်းမိူင်း ၵဵဝ်ႇလူၺ်ႈသိုၵ်းမၢၼ်ႈ ဢမ်ႇၸွမ်းတြႃးသေ ႁဵတ်းတီႈၵူၼ်းမိူင်းမႃး ႁၢဝ်ႈႁၢဝ်ႈႁႅင်းႁႅင်း ၸိူဝ်းၼၼ်ႉၼႆႉ ယူႇၽၢႆႇမိူင်းၶႄႇဢၼ်လဵဝ် ၸႂ်ႉတိုဝ်းႁႅင်းဝီႇတူဝ်ႇသေ ႁႄႉၵင်ႈပၼ်မၼ်းမႃး ႁဵတ်းၼႆလႄႈ ပဵၼ်ၸဝ်ႈၵျေးၸူးၶွင်သိုၵ်းမၢၼ်ႈၶဝ်မႃး တင်းၸူဝ်ႈႁိုင်ႁီးမႃး ပဵၼ်မီးၸမ် 30 ပီမိူင်းယဝ်ႉၶႃႈၼႃႇ။ ထိုင်မႃးၼႂ်းပၢၼ် တေႃႇဢွင်ႇသၢၼ်းသူႉၵျီႇ ၶိုၼ်ႈမႃးပဵၼ်လူင်ပွင်ၸိုင်ႈ ၶၢဝ်းတၢင်း 5 ပီ ၼၼ်ႉၵေႃႈ တိုၵ်ႉတီႈဝႃႈ ဢမ်ႇၵႃး ႁဵတ်းၵေႃႉလုမ်းလုမ်း တမ်ႈတီႈၼႂ်းမိူင်းၶႄႇ ဝႃႈၼၼ်သေတႃႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈတႄႉ တိုၼ်းဝႃႈပႆႇပူၼ်ႉလႆႈႁူမ်ႈငဝ်းၶွင်မိူင်းၶႄႇၵွၼ်ႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ မိူင်းႁူမ်ႈတုမ်မိူင်းမၢၼ်ႈၼႆႉ ဢဝ်ၵၢၼ်မၢၵ်ႈမီး တေႃႇထိုင်ၵၢၼ်သိုၵ်းၵၢၼ်သိူဝ် ဢဝ်ပဵၼ်ၼႃႈဝၢၼ်ႈၵၢၼ်မိူင်း တီႈၼႂ်းမိူင်းလုမ်ႈၾႃႉၼၼ်ႉ တိုၼ်းပႆႇၸၢင်ႈၽၢတ်ႇငၢၵ်ႈယၢၼ်ၵၢင်းတင်းမိူင်းၶႄႇလႆႈ။ ဢိင်ၼိူဝ်ငဝ်းလၢႆးၸိူင်ႉၼင်ႇၼၼ်သေယဝ်ႉ ဢမ်ႇၵႃးၵူၺ်းၵႂႃႇ လူင်ပွင်ၸိုင်ႈ မိူၼ်ၸိူင်ႉၼင်ႇ ၵဵဝ်ႇလူၺ်ႈပၼ်ႁႃမိူင်းရၶႅင်ႇလႄႈ ဢိၵ်ႇလူၺ်ႈပၼ်ႁႃတီႈတၢင်း ၸိူဝ်းၸုမ်းဢူၺ်းလီႁဝ်းၶဝ် ဢၼ်ပဵၼ် FPNCC သုမ်ႇငုမ်း ၵုမ်းၵမ်ဝႆႉၸိူဝ်းၼၼ်ႉၼႆၵေႃႈ လႆႈႁၼ်ၼမ်ႉတိၼ်လၢႆးမိုဝ်းပီႈၼွင်ႉၶႄႇ တိုၵ်းသုမ်ႇငုမ်း ပဵၼ်ယႂ်ႇဝႆႉၼႆ တေလႆႈႁၼ်ၸႅင်ႈလႅင်းၶႃႈၼေႃႈ။ ၼႆႉတေပဵၼ်ငဝ်းလၢႆး ဢၼ်ပဵၼ်ၸွမ်းမိူင်းၶႄႇ။ ၽၢႆႇၼိုင်ႈတၢင်းၼိုင်ႈ ပေႃးၶႃႈမႃးတူၺ်းၸွမ်း မိူၼ်ၸိူင်ႉ ၵွင်ႇသီႇသိုၵ်းမၢၼ်ႈ ဢၼ်ယိုတ်းသိမ်းဢႃႇၼႃႇ ဝၼ်းမိူဝ်ႈလဵဝ်ၼႆႉ မၼ်းဢမ်ႇမီးၵေႃႉတေၵမ်ႉၵႅမ်လႅမ်ၸွႆႈပၼ်မၼ်းသေဢိတ်း၊ ပဵၼ်ၵူၼ်းသၢၼ်ၶတ်းတေႃႇမၼ်း ပၵ်းၵႃႇၵူၼ်းမိူင်း တင်းမူတ်းတင်းသဵင်ႈ ဢိၵ်ႇပႃးၸဵမ် ၽူႈႁၢပ်ႇၵၢၼ်ၶုၼ် ၽူႈႁၢပ်ႇၵၢၼ်လူင်ပွင်ၸိုင်ႈ တင်းမူတ်းတင်းသဵင်ႈ ဢွၼ်သၢၼ်ၶတ်းမၼ်းယူႇၼႆႉ ၵေႃႉဢၼ်ၵမ်ႉထႅမ်တေႃႇ ၸုမ်းသိုၵ်းမၢၼ်ႈ ဢၼ်ဝႃႈၼၼ်ႉၵေႃႈ တေမီးလုၵ်ႈလၢင်းၼၢင်းမေးလႄႈ ဢီႇလႄႈ ပႃးတင်းပေႃႈၸဝ်ႈမႄႈၸဝ်ႈၶဝ် ၼႂ်းႁိူၼ်းၼၼ်ႉၵူၺ်းယဝ်ႉၶႃႈၼႃႇ။ ၼႂ်းငဝ်းလၢႆးပဵၼ်ယူႇၸိူင်ႉၼင်ႇၼၼ် ၼင်ႇႁိုဝ် ဢေႃးၸႃႇၵၢၼ်မိူင်းမၼ်း ပေႃးတေတဵင်ႈမၼ်ႈလႄႈ ၼင်ႇႁိုဝ် ဢႃႇၼႃႇၵၢၼ်မိူင်း ပေႃးတေမၼ်ႈၵိုမ်းၵႂႃႇမိူဝ်းၼႃႈၼၼ်ႉ ၸိၵ်းသမ်ႉဝႃႈ မၼ်းတေၸႂ်ႉလၢႆးႁုၵ်ႉႁၢႆႉသေယဝ်ႉ ၶီႇၼဵၵ်းတဵၵ်းတဵင်တေႃႇၵူၼ်းမိူင်း ဝႃႈၼၼ်သေတႃႉၵေႃႈ ၸိူဝ်းဢၼ်ပႂ်ႉပႃးလူလွမ် သုၼ်ႇလႆႈသုၼ်ႇပဵၼ်ၵူၼ်းပဵၼ်ယႂ်ႇ ဢၼ်ပဵၼ်မိူင်းဝၼ်းတူၵ်းၸိူဝ်းၼၼ်ႉ သမ်ႉတေၵွတ်ႇၵႆႇတူၺ်းမၼ်းဝႆႉ ယူႇလၢႆဢမ်ႇၸႂ်ႈ။ တိုၼ်းဝႃႈတေၶဝ်ႈၵႅဝ်ႈသေ ႁႃလၢႆးတၢင်း ပိူဝ်ႈတႃႇတေဢဝ်လိူင်ႈမၼ်းၶႃႈၼႃႇ။ ၵွပ်ႈပိူဝ်ႈငဝ်းလၢႆးၸိူင်ႉၼင်ႇၼႆ တင်းမူတ်းတင်းသဵင်ႈ မႃးႁိုၵ်ႉၺႃးၵၼ်ယဝ်ႉၼႆ ယူႇတီႈၸုမ်းသိုၵ်းမၢၼ်ႈ ဢၼ်ယိုတ်းသိမ်းဢႃႇၼႃႇၼႆႉ တေၸႂ်ႉတီႈလၢႆးလႂ်ႁေ ၵႄႈလိတ်ႈ ပိူဝ်ႈတႃႇဢႃႇၼႃႇမၼ်း တေတဵင်ႈမၼ်ႈၵႂႃႇၼၼ်ႉၼႆ ဢၼ်ငၢႆႈသုတ်းတႄႉၵေႃႈ ၽၢၼ်ႇသၢင်ႈႁႂ်ႈမၼ်းပဵၼ်မႃး ပၢင်တိုၵ်းသိုၵ်းသိူဝ်ၼႂ်းမိူင်း ဢၼ်ဝႃႈ ပျီႇတိုၼ်းသိတ်ႉၼၼ်ႉၼႆၶႃႈၼႃႇ။ ပေႃးဝႃႈၵိူတ်ႇပဵၼ်မႃး သိုၵ်းၵၢင်မိူင်းၸိူင်ႉၼင်ႇၼၼ်ယဝ်ႉသမ်ႉ တီႈတၢင်းလႂ်တေၸၢင်ႈပဵၼ်ဢၼ်ငၢႆႈတီႈသုတ်းၶႃႈလႃႇ။ ပေႃးတေမႃးတူၺ်းၼႆတႄႉ ၽၢႆႇၼိုင်ႈယူႇတီႈတပ်ႉမတေႃႇသိုၵ်းမၢၼ်ႈ ၽၢႆႇၼိုင်ႈယူႇတီႈသိုၵ်းၸၢဝ်းၶိူဝ်းၶဝ် တေမႃးလေႃႇတိုၵ်းၵၼ် ဢၼ်ဝႃႈၼၼ်ႉတႄႉ တိုၼ်းဢမ်ႇတွၼ်ႈမီးမႃး ၼႂ်းပိုၼ်းၼႆႉၶႃႈၼႃႇ။ ယူႇတီႈတပ်ႉမတေႃႇသိုၵ်းမၢၼ်ႈ ဢၼ်ၸၢင်ႈၸႂ်ႉတိုဝ်းငၢႆႈငၢႆႈသေပိူၼ်ႈ တေမၼ်းၸႂ်ႉတိုဝ်းမႃးတႃႇသေႇႁေ ပဵၼ်ၵၢၼ်မႃးၼၼ်ႉတႄႉ ယွၵ်ႇမွၼ်ႇႁႂ်ႈသိုၵ်းၸၢဝ်းၶိူဝ်းၼင်ႇၵၼ် ၽိတ်းမေႃးၵၼ်ၼၼ်ႉၵူၺ်းၶႃႈ။ ပေႃးပဵၼ်ၸိူင်ႉၼၼ်မႃး ၸိူဝ်းဢၼ်ၽွၼ်းပၢင်ႇမိူၼ်ၵၼ် မိူၼ်ၸိူင်ႉၸုမ်းလုၵ်ႉၽိုၼ်ႉ ဢၼ်မီးယူႇၼႂ်းမိူင်းတႆးၸိူဝ်းၼၼ်ႉၼႆႉ ပဵၼ်ဢၼ်တီႈဢၼ်ယူႇတီႈသိုၵ်းမၢၼ်ႈ ၸၢင်ႈယွၵ်ႇမွၼ်ႇႁႂ်ႈၽိတ်းၶႅၵ်ႇၵၼ်ငၢႆႈလိူဝ်ပိူၼ်ႈၼႆ ႁဝ်းၶႃႈထတ်းႁၼ်ၸိူင်ႉၼၼ်ၶႃႈၼႃႇ။ မိူၼ်ၸိူင်ႉဝႃႈ ပီႈၼွင်ႉတႆးလႄႈပီႈၼွင်ႉဝႃႉ၊ ပီႈၼွင်ႉတႆးလႄႈပီႈၼွင်ႉပလွင်၊ ပီႈၼွင်ႉတႆးလႄႈပီႈၼွင်ႉၶၢင် ဢမ်ႇၼၼ်ၵေႃႈ ပီႈၼွင်ႉတႆးၼင်ႇၵၼ် ႁဵတ်းႁႂ်ႈပဵၼ်ပၢင်တိုၵ်းသိုၵ်းသိူဝ်ၵၼ်မႃးၸိူဝ်းၼၼ်ႉၼႆႉ ၵႃႈၵွၼ်ႇပူၼ်ႉမႃးၵေႃႈမီးမႃး။ မိူဝ်ႈလဵဝ်ၵေႃႈ ၼင်ႇႁိုဝ်တေၸမ်ပဵၼ်ၼၼ်ႉသမ်ႉ ႁၼ်ငဝ်းလၢႆးမၼ်းမီးဝႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈလဵဝ်ၵူၺ်း ၼင်ႇႁဝ်းၶႃႈတေလၢတ်ႈၵႂၢမ်းမႃးၼၼ်ႉ ၽၢႆႇၼိုင်ႈ သိုၵ်းၸၢဝ်းၶိူဝ်း ဢူၺ်းလီၵၼ် ဢၼ်ပဵၼ်ပလွင်လႄႈတင်းတႆး ႁူမ်ႈၵၼ်သေ ၽၢႆႇၼိုင်ႈသမ်ႉ ပဵၼ်ၽၢႆႇ RCSS ပဵၼ်ပၢင်တိုၵ်းသိုၵ်းသိူဝ်ၵၼ်ဝႆႉ ႁၢဝ်ႈႁၢဝ်ႈႁႅင်းႁႅင်း ႁဝ်းၶႃႈတေလႆႈႁၼ်။ မိူၼ်ၸိူင်ႉပီႈၼွင်ႉၶၢင် KIO ၼႆၵေႃႈ ၵိူတ်ႇပဵၼ်ပၢင်တိုၵ်းယူႇတီႈတၢင်းမူႇၸေႊ ၼမ်ႉၶမ်းၼၼ်ႉၼႆ ႁဝ်းၶႃႈတေလႆႈငိၼ်း။ ၼႂ်းငဝ်းလၢႆးၸိူင်ႉၼင်ႇၼၼ် တေဢမ်ႇၸၢင်ႈၵိူတ်ႇပဵၼ်မႃး သိုၵ်းပွတ်းႁွင်ႇလႄႈပွတ်းၸၢၼ်း ၶိုင်မၢင်ႁူဝ်ၵၼ်ၼႆၼႆ ဢမ်ႇၸၢင်ႈဝႃႈလႆႈၵၼ်ၼႃႇ။ ၽၢႆႇၼိုင်ႈ ဢၼ်ဢဵၼ်ႁႅင်းၶဝ်သင်ႇငဝ်ႈဝႆႉ တီႈတၢင်းမိူင်းတႆး မိူၼ်ၸိူင်ႉ KNU၊ RCSS၊ NMSP၊ ထႅင်ႈၽၢႆႇၼိုင်ႈသမ်ႉ ဢၼ်ၶဝ်သင်ႇငဝ်ႈဝႆႉ တီႈတၢင်းမိူင်းၶႄႇ ၸိူဝ်းပဵၼ်ပီႈၼွင်ႉဝႃႉ SSPP၊ KIO၊ KIA လႄႈတင်း TNLA ၸိူဝ်းၼႆႉ ႁဵတ်းပဵၼ်သွင်ၽၢၵ်ႇသေယဝ်ႉ ႁႂ်ႈပေႃးမႃးႁိမ်ၸိင်းဢႃႇၼႃႇၵၼ် ဢၼ်ဝႃႈၼၼ်ႉၵေႃႈ ဢမ်ႇၵိူတ်ႇပဵၼ်မႃးၼႆ ဢမ်ႇၸၢင်ႈလၢမ်းလႆႈၶႃႈၼႃႇ။ ၵူၺ်းၵႃႈ ဢၼ်ၼႆႉတႄႉ မၼ်းယူႇတီႈသိုၵ်းၸၢဝ်းၶိူဝ်းတင်းသဵင်ႈ မုင်ႈႁၼ်ၸိူင်ႉၼင်ႇႁိုဝ် ယိူင်းပႆၸိူင်ႉၼင်ႇႁိုဝ်ႁေ တေၸၢင်ႈလိူၵ်ႈပႆဢဝ်လႆႈယူႇၶႃႈၼႃႇ။ တေလိူၵ်ႈပႆၸိူင်ႉၼင်ႇႁိုဝ်ၶႃႈလႃႇၼႆ မိူၼ်ၸိူင်ႉၼႂ်းမိူင်းၼႆၵေႃႈ တေမီးယူႇ CRPH ဢၼ်ပဵၼ် Committee Representing ပြည်ထောင်စုလွှတ်တော်၊ ၽၢႆႇၼိုင်ႈတေမီး GSC General Strike Committee ဢၼ်ပဵၼ် ၶွမ်ႇမတီႇၵုမ်းၵမ်ၵၢၼ်လုၵ်ႉၽိုၼ်ႉ ၵူႈလွင်ႈလွင်ႈ ဢၼ်ဝႃႈၼၼ်ႉ တေမီးယူႇသွင်ၸုမ်းၶႃႈၼေႃႈ။ ၼႆႉပဵၼ်ၼႂ်းမိူင်း။ ၵမ်းၼႆႉ ပေႃးတေမႃးတူၺ်းၽၢႆႇလုၵ်ႉၽိုၼ်ႉၼႆၵေႃႈ သမ်ႉတေမီး ၼိုင်ႈ တေမီး PPST ၽၢႆႇၼိုင်ႈ သမ်ႉတေမီးထႅင်ႈ FPNCC တေမီးသွင်ၸုမ်း။ ၼႂ်းၼိုင်ႈၽၢႆႇလႂ်မီးသွင်ၸုမ်းယူႇၼၼ်ႉ သင်ၸိူဝ်ႉႁဝ်းၶႃႈမႃးၶွၼ်ႈႁႅင်းၵၼ်လႆႈသေယဝ်ႉ ႁူမ်ႈမိုဝ်းၵၼ် ပိူဝ်ႈတႃႇတေၵိူတ်ႇပဵၼ်မႃး Federalism Constitution ဢၼ်ပဵၼ်ပိူင်ငဝ်ႈပိုင်းမိူင်း မိူင်းၾႅတ်ႇတရႄႇ ႁဝ်းၶႃႈႁူမ်ႈၵၼ်ယႃႉပႅတ်ႈ ၵူတ်းပႅတ်ႈ လၵ်းမိူင်း 2008 သေ ႁူမ်ႈၵၼ်မႃးၶဵၼ်တႅမ်ႈ ပၵ်းပိူင်လၵ်းမိူင်း 2008 ဢၼ်တေမီးသုၼ်ႇပိူဝ်ႈတႃႇၵူႈၸၢဝ်းၶိူဝ်း ႁူမ်ႈၸၢမ်ႇပူၺ်ႈ ၵဵင်ႇပဵင်းၵၼ်လႆႈၼၼ်ႉၼႆ ႁဝ်းႁူမ်ႈႁွင်ႉသဵင် ႁူမ်ႈဢွၵ်ႇသဵင် ႁႂ်ႈမၼ်းပဵၼ်သဵင်လဵဝ်ၵၼ်သေ တေႃႇသူႈတေႃႇသိုၵ်းမၢၼ်ႈၵႂႃႇ တေႃႇသူႈတေႃႇဢၼ်ပဵၼ်ၶွင်ႇသီႇယိပ်းသိမ်းဢႃႇၼႃႇၼႆႉၵႂႃႇၼႆတႄႉ တေပဵၼ်လၢႆးတၢင်းဢၼ်ၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈတေလိူၵ်ႈသဵၼ်ႈတၢင်းဢၼ်လႂ် တေႁူမ်ႈၵၼ်တိုၵ်းၶဵၼ်ၽုင်ဢၼ်ဝႃႈ common enemy ၼၼ်ႉသေ ႁႃလၢႆးပွင်သၢင်ႈမိူင်းထၢင်ႇႁၢင်ႈ ဢၼ်ႁဝ်းၶႃႈမုင်ႈမွင်းၼၼ်ႉၼႆႉ ဢမ်ႇၼၼ် ႁဝ်းၶႃႈၼင်ႇၵၼ်တေတိုၵ်းၵၼ်သေယဝ်ႉ သၢင်ႈတပ်ႉတူဝ်ၵဝ်ႇပဵၼ်ယႂ်ႇဢွၼ်တၢင်းႁႃႉ ဢၼ်ဝႃႈၼၼ်ႉတႄႉ မီးတီႈမၢၵ်ႇႁူဝ်ၸႂ်ၵႂၢင်ႈၵႅပ်ႈလႄႈ ဢွၵ်းဢေႃလဵၵ်ႉယႂ်ႇ ၶွင်ၽူႈၼမ်းသိုၵ်းတႆးႁဝ်းၶဝ် ဢိၵ်ႇလႄႈပႃးတင်း ၽူႈၼမ်းသိုၵ်းၽူႈၸၢဝ်းၶိူဝ်းၶဝ် ႁူမ်ႈၵၼ်ဝူၼ်ႉၵူၺ်းယဝ်ႉ ဢၼ်ဝႃႈၼၼ်ႉ ယွၼ်းတေႃႇတႆႇၶႆႈၼႄၵၼ် မွၵ်ႈၼႆႉသေ ၵေႃႈတေပႆၵႂၢမ်းတီႈၼႆႈၶႃႈၼေႃႈ။ မႂ်ႇသုင်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မိူဝ်ႈတေႁႅၼ်းမူႇၶဝ်ႈ မိူဝ်ႈတေၵိၼ်ၶဝ်ႈလႄႈတၢင်းၵိၼ် ဝၢႆးၵိၼ်ယဝ်ႉ ယိပ်းယဝ်ႉ လၢင်ႉမိုဝ်းပၼ်တႃႇသေႇၶႃႈၼႃႈ။